ပၢင်သွၼ်လိၵ်ႈတႆးၵႂၢမ်းတႆးဢၼ်မႂ်ႇ တေပိုတ်ႇဝၼ်းထီႉ 9 လိူၼ်ၼူဝ်ႇဝႅမ်ႇပႃႇၼႆႉၼႆၶႃႈၼေႃႈ။ မႃးသူၼ်ၸႂ်လိၵ်ႈတႆးၵႂၢမ်းတႆး ၶႂ်ႈမႃးသွၼ်ၼႆၵေႃႈ တၵ်ႉၶဝ်ႈမႃးလႆႈၼႂ်းၽဵတ်ႉႁဝ်းလႆႈယူႇၶႃႈၼေႃႈ။ မႂ်ႇသုင်ၶႃႈ သႅင်လႃႈၼွၼ်းၶႃႈၼေႃႈ။ ဝၼ်းမိူဝ်ႈၼႆႉ သႅင်လႃႈၼွၼ်း တေမႃးလၢတ်ႈၼႄပၼ်ၶၢဝ်ႇလီဢၼ်ၼိုင်ႈၶႃႈ ၵဵဝ်ႇလူၺ်ႈလွင်ႈပၢင်သွၼ်လိၵ်ႈတႆးၵႂၢမ်းတႆးဢၼ်မႂ်ႇ ႁဝ်းၶႃႈတေပိုတ်ႇလိူၼ်ၼူဝ်ႇဝႅမ်ႇပႃႇၼႆႉ 9 ဝၼ်းၶႃႈၼေႃႈ။ ပွၵ်ႈၼႆႉၵေႃႈ တေပဵၼ်ၵႂၢမ်းတႆးလႄႈလိၵ်ႈတႆးလေႃးၵၼ်ၶႃႈၼေႃႈ။ တေပဵၼ်တႃႇ 7 လိူၼ်ၶႃႈ။ ႁဝ်းၶႃႈတေသွၼ် ဢၼ်ပဵၼ်ဝၼ်းပုတ်ႉ ယဝ်ႉၵေႃႈဝၼ်းသဝ် ဝၼ်းဢႃးတိတ်ႉၼႆႉ တေပဵၼ်ၵၢင်ၶမ်ႈ 9 မူင်း တေႃႇထိုင် 10 မူင်း မိူင်းမၢၼ်ႈၶႃႈၼေႃႈ။ ဢၼ်ပဵၼ်ဝၼ်းသုၵ်းၼႆႉသမ်ႉ ႁဝ်းၶႃႈတေပိုတ်ႇၵၢင်ၶမ်ႈ 8 မူင်း တေႃႇထိုင် 9 မူင်းၶႃႈ။ ၼိုင်ႈဝူင်ႈၼႆႉ ႁဝ်းၶႃႈတေသွၼ် 4 ဝၼ်းၶႃႈၼေႃႈ။ ၶၢဝ်းတၢင်းပၢင်သွၼ်ႁဝ်းၵေႃႈ တေပဵၼ်ၵႂႃႇ 7 လိူၼ်ၶႃႈ။ ပၢင်သွၼ်ၼႆႉၵေႃႈ တေမီးၵႃႈႁဵၼ်းဢိတ်းၼိုင်ႈၶႃႈၼေႃႈ။ ႁဝ်းၶႃႈတေၸႂ်ႉ Zoom application ၼႆႉသေ သွၼ်ၼႆႉၵွၼ်ႇၶႃႈ။ ပီႈၼွင်ႉၶဝ် သင်ဝႃႈပဵၼ်ပီႈၼွင်ႉတႆးႁိုဝ် ဢမ်ႇၼၼ်ၵေႃႈ ပီႈၼွင်ႉၸၢဝ်းၶိူဝ်း ပီႈၼွင်ႉလႂ်သေဢမ်ႇဝႃႈၶႃႈၼေႃႈ သင်ဝႃႈသူၼ်ၸႂ်လိၵ်ႈတႆးၵႂၢမ်းတႆး ၶႂ်ႈမႃးသွၼ်ၼႆၵေႃႈ တၵ်ႉၶဝ်ႈမႃးလႆႈၼႂ်းၽဵတ်ႉႁဝ်းလႆႈယူႇၶႃႈၼေႃႈ။ ဢမ်ႇၼၼ်ၵေႃႈ ထူဝ်းၾူၼ်းမႃး ဢၼ်ပဵၼ် 09401602137 ၼႆႉၼႆၶႃႈၼေႃႈ။ ပၢင်သွၼ်ၼေႃႈၶႃႈ တေပိုတ်ႇဝၼ်းထီႉ 9 လိူၼ်ၼူဝ်ႇဝႅမ်ႇပႃႇၼႆႉၼႆၶႃႈၼေႃႈ။ ဢေႃႈၶႃႈ ၶႃႈ ထူပ်းၵၼ်ဝၼ်းထီႉ 9 ၼႆႉၶႃႈၼေႃႈ။ မႂ်ႇသုင်ၶႃႈ။